မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶၢဝ်ႇဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆး လွၵ်းလၢႆး မိူၼ်ၸိူင်ႉဝႃႈ ၼင်ႇႁိုဝ်ပိူၼ်ႈတေဢမ်ႇမႃး ၺႃးၾဵတ်ႉပုၵ်ႉႁဝ်းၵွႆၼႆၶႃႈၼေႃႈ။ လွၵ်းလၢႆးႁႄႉၵင်ႈမၼ်းၼႆၶႃႈၼေႃႈ။ လွၵ်းလၢႆးႁႄႉၵင်ႈသွင်ၸၼ်ႉၼႆၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေဢမ်ႇႁႅၵ်ႉလႆႈ ၼင်ႇႁိုဝ်ပိူၼ်ႈတေဢမ်ႇယႃႉလႆႈၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၼႆ ၶဝ်ႈမႃးလႄႈ ပဵၼ်ၸွမ်းမၼ်းတူၺ်းၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ တေပဵၼ်ႁႅင်းၸႂ်ၵႂႃႇဝၼ်းတၢင်းမိူဝ်းၼႃႈၶႃႈ။ ၶလိပ်ႉၼႆႉၵေႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းၶႃႈ ဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈ။ သင်ဝႃႈႁဝ်းၶဝ်ႈမႃးတီႈၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၼႆႉၵမ်းလဵဝ်ၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ မႃးတီႈၵၢၼ်တင်ႈၶႃႈလႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈမႃးတီႈၵၢၼ်တင်ႈၶႃႈၼႆႉၶႃႈ။ ယဝ်ႉၵေႃႈ ၶိုၼ်ႈမႃးတီႈၼႆႈၶႃႈၼေႃႈ၊ ရႁတ်ႉၽၢၼ်လႄႈ ၵၢၼ်ရၵ်ႉသႃၶႂၢမ်းပွတ်ႇၽႆးၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈမႃးတီႈၼႆႈၶႃႈ၊ တီႈႁူဝ်ၶေႃႈဝႃႈ ၵၢၼ်ယိုၼ်ယၼ်တူဝ်တူၼ်ႈ ပႅပ်ႇသွင်ၸၼ်ႉၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ။ သင်ဝႃႈမႃးႁွတ်ႈၼႃႈၼႆႉယဝ်ႉၼႆ တီႈၼႆႈၶဝ်တေၸႂ်ႉႁဵတ်းၸွမ်းဢႅပ်ႉၶႃႈၼေႃႈ၊ တေလႆႈၸႂ်ႉၸွမ်းဢႅပ်ႉၶႃႈၼေႃႈ ၼႆႉၼေႃႈ၊ ပႅပ်ႇၵူးၵိူဝ်ႇၶႃႈၼေႃႈ။ ၼႆႉတေပဵၼ်ၸႂ်ႉၸွမ်းၶေႃႈၵႂၢမ်းၼႆၶႃႈၼေႃႈ။ ၶႃႈတေလိူၵ်ႈဢဝ်ဢၼ်ၸႂ်ႉၸွမ်းၶေႃႈၵႂၢမ်းၼႆၶႃႈၼေႃႈ။ မႃးတဵၵ်းထုၵ်ႇပၼ်တီႈၼႆႈၶႃႈ။ ယဝ်ႉၵေႃႈ မႃးတဵၵ်းပၼ်တီႈၼႆႈၶႃႈ။ ทำเนินการต่อ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ မႃးသႂ်ႇမၢႆၾူၼ်းႁဝ်းၶႃႈ။ သင်ဝႃႈႁဝ်းၶႃႈသႂ်ႇမၢႆၾူၼ်းယဝ်ႉၼႆၵေႃႈ မၼ်းၵေႃႈတေဢွၵ်ႇမႃးမၢႆၾူၼ်းႁဝ်းၶႃႈယူႇၼေႃႈ။ သင်ဝႃႈဢွၵ်ႇမႃးမၢႆၾူၼ်းႁဝ်း ႁဝ်းသမ်ႉလႆႈၸႂ်ႉယဝ်ႉၼႆၵေႃႈ ႁဝ်းၶိုၼ်းၽိူမ်ႉမၢႆၾူၼ်းႁဝ်းၵေႃႈလႆႈၼႆၶႃႈၼေႃႈ။ မၼ်းမီးသွင်လွၵ်းဝႆႉၶႃႈၼႃႈ။ ၼႆႉၶႃႈ ပႆႇလႆႈသႂ်ႇမၢႆၾူၼ်းၼႆ တေသႂ်ႇမၢႆၾူၼ်းၵမ်းၼိုင်ႈၶႃႈၼေႃႈ။ သင်ဝႃႈသႂ်ႇမၢႆၾူၼ်းယဝ်ႉၼႆ ယိုၼ်ယၼ်ၶႃႈ။ ပႂ်ႉၵမ်းၼိုင်ႈၶႃႈၼေႃႈ၊ ၶဝ်တေသူင်ႇရႁတ်ႉမႃးပၼ်ၶႃႈၼေႃႈ၊ ႁူၵ်းတူဝ်ၶႃႈၼေႃႈ။ သင်ဝႃႈရႁတ်ႉမၼ်းမႃးၼႆၵေႃႈ ၵူတ်းတီႈၼႆႈၶႃႈၼႃႈ။ ပႂ်ႉၵမ်းၼိုင်ႈၶႃႈၼႃႈ၊ မၼ်းတေမႃးၶႃႈ။ မႃးၶႃႈ။ 590156 ၶႃႈၼေႃႈ။ 90156 ၶႃႈ။ ၵူတ်းသီၶဵဝ်ၶႃႈၼေႃႈ၊ ทำเนินการต่อ ၼႆၶႃႈၼေႃႈ။ သင်ဝႃႈမႃးၸိူင်ႉၼႆၵေႃႈ မႃးမွၵ်ႇဝႃႈ လႅပ်ႈလွႆးယဝ်ႉၼႆၶႃႈၼေႃႈ၊ ၶႅမ်ႉလႅပ်ႈယဝ်ႉၼႆၶႃႈ။ ၵူတ်းတီႈၼႆႈၶႃႈ။ ၼႆၶႃႈၼေႃႈ၊ ၼႆႉၵေႃႈ ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းႁူၼ်လင်ၵမ်းၼိုင်ႈႁေ ယဝ်ႉၵေႃႈ မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႈ။ မၼ်းဝႃႈ သူတေၸႂ်ႉမၢႆၾူၼ်းဢၼ်ၼႆႉႁႃႉ ၼႆဝႃႈ။ ႁဝ်းၵေႃႈဝႃႈ ၸႂ်ႉမၢႆၾူၼ်းဢၼ်ၼႆႉၼႆၶႃႈၼေႃႈ။ ၸႂ်ႉတူဝ်ၼႆႉၶႃႈၼေႃႈ။ သႂ်ႇတီႈတူဝ်သွမ်ႇသွမ်ႇၼႆၶႃႈ၊ ၼဵၵ်းဝၼ်းၼၼ်ႉၼႆၶႃႈၼေႃႈ။ ပေႃးၼဵၵ်းဝၼ်းတီႈၼႆႈယဝ်ႉၼႆ မၼ်းၵေႃႈပွင်ႇဝႃႈ ၶဝ်ဝႃႈ ဢပ်ႉတဵတ်ႉပၼ်ယဝ်ႉၼႆၶႃႈ၊ လႅပ်ႈလွႆးၼႆၶႃႈၼေႃႈ။ ပေႃးၸိူင်ႉၼႆၵေႃႈ ႁဝ်းၵေႃႈ ႁူၼ်လင်မႃးၶႃႈၼေႃႈ၊ ႁူၼ်လင်မႃးတီႈၼႃႈၾဵတ်ႉပုၵ်ႉႁဝ်းၶႃႈ။ ၸိူင်ႉၼႆၵေႃႈ လႅပ်ႈလွႆးမူတ်းယဝ်ႉၼႆၶႃႈၼေႃႈ။ ပွင်ႇဝႃႈ ဢူၺ်းၵေႃႉၶဝ် တေပွင်ႇၸႂ်ၶဝ်ႈၸႂ်ၵၼ်ယူႇၼႆၶႃႈၼေႃႈ။ သင်ဝႃႈ မီးလွင်ႈၶွင်ႉၶမ်တီႈလႂ်ၼႆၵေႃႈ တွင်ႈတၵ်ႉထၢမ်မႃးတီႈၼႂ်းၽဵတ်ႉသုၼ်ႇတူဝ်ၶႃႈလႆႈယူႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉ တီႈတူၺ်းႁၼ်တေႃႇပေႃးသုတ်းၶႃႈၼႃႈ။ မႂ်ႇသုင်ၶႃႈ။